မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေႈ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 14 လိူၼ်ထူၼ်ႈ 1 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၼႆႉ တေမီးယူႇသွင်တွၼ်ႈၶႃႈၼႃႇ။ ဢေႃႈၶႃႈ ၶၢဝ်ႇငၢဝ်းတွၼ်ႈၼိုင်ႈၼႆႉၼႆ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ငဝ်းလၢႆးတီႈၸႄႈမိူင်းၶျၢင်းၶႃႈ ပီႈၼွင်ႉၶႃႈ။ ၺႃးႁိူၼ်းၼႆႉ ၺႃးၾႆးၽဝ်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ။ ဢေႃႈၶႃႈ ပေႃးယဝ်ႉၵေႃႈ ႁိူဝ်းမိၼ် ၺႃးႁိူဝ်းမိၼ်ပွႆႇမၢၵ်ႇသႂ်ႇဝႃႈၸိူင်ႉၼႆၼႆႉၶႃႈၼေႃႈ။ ၺႃးသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇလႄႈ ၸိူင်ႉၼႆၼႆႉၶႃႈၼေႃႈ။ ယဝ်ႉလႄႈ ထႅင်ႈႁူဝ်ၼိုင်ႈၼႆႉ ပဵၼ်ၶၢဝ်ႇငၢဝ်းလၢၵ်ႇလၢႆးၶႃႈၼႃႇ။ ႁူပ်ႉထူပ်းႁၼ်ၵူပ်ႇၼႆႉ ပီႈၼွင်ႉၶႃႈ တူဝ်ယႂ်ႇၼႆႉ ပဵင်းၵူၼ်းၼႆႉၶႃႈၼေႃႈ။ တူဝ်ယႂ်ႇတႄႉ တူဝ်ယႂ်ႇဝႃႈ လွင်ႈတၢင်းမၼ်းပဵၼ်ႁိုဝ်ၼႆ ႁဝ်းၶႃႈတေမႃးႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၼေႃႈ။ ဢွၼ်တၢင်းသုတ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ ICNCC ပိုၼ်ၽၢဝ်ႇဝႃႈ လွင်ႈဢၼ်သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇငဝ်ႈၸိုင်ႈ CNF ၼၼ်ႉၶႃႈ ၼိုင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းၶျၢင်းၸဵပ်းၸႂ်ၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈတပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇငဝ်ႈၸိုင်ႈတႄႇႁူမ်ႈၸိူဝ်ႉၸၢတ်ႈၶျၢင်း CNF တီႈလွႆဝိၵ်ႉတူဝ်ႇရီးယႃး မိူဝ်ႈဝၼ်းထီႉ 10 လိူၼ်ထူၼ်ႈ 1 ပီ 2023 လႄႈ 11 လိူၼ်ထူၼ်ႈ 1 ပီ 2023 ၶၢဝ်းတၢင်း 2 ဝၼ်းထပ်းၵၼ်ၼႆႉ ၶွင်ႇသီႇၾၢႆႇၵိူဝ်းၵုမ်ၸိူဝ်ႉၸၢတ်ႈၶျၢင်း ICNCC ပိုၼ်ၽၢဝ်ႇဝႃႈ လွင်ႈၼႆႉ ယိင်ႈၶႅၼ်းတေႁဵတ်းႁႂ်ႈၵူၼ်းမိူင်းၶျၢင်း ၸဵပ်းၸႂ်ထႅင်ႈသေလႄႈ မီးၸႂ်ၶႂ်ႈတွပ်ႇတႅၼ်းၶိုၼ်းၸုမ်းသိုၵ်းမၢၼ်ႈ ၼမ်မႃးလိူဝ်သေၵဝ်ႇယူႇယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 1 ပီ 2023 ၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ႁႃႈလမ်းသေ ပွႆႇမၢၵ်ႇသႂ်ႇငဝ်ႈၸိုင်ႈတႄႇႁူမ်ႈၸိူဝ်ႉၸၢတ်ႈၶျၢင်း CNF ဢၼ်ပၵ်းဝႆႉတီႈလွႆဝိၵ်ႉတူဝ်ႇရီးယႃး ၸႄႈဝဵင်းထၢၼ်ႇတလၢၼ်ႇ မိူင်းၶျၢင်း ဢၼ်တိတ်းၸပ်းၵၼ်တင်းမိူင်းဢိၼ်ႇတိယၼၼ်ႉသေ ၾၢႆႇသိုၵ်း CNF လႆႈတူၵ်းသုမ်းၵူၼ်းႁႃႈၵေႃႉ ၼႂ်းၼၼ်ႉပႃးၼၢင်းႁၢၼ်သွင်ၵေႃႉ။ လွင်ႈႁဵတ်းသင်ၸိူင်ႉၼႆၼႆႉ မိူၼ်တင်းၸုမ်းသိုၵ်းမၢၼ်ႈယွမ်းႁပ်ႉဝႃႈ လွင်ႈပိုၼ်ၽၢဝ်ႇၵိုတ်းတိုၵ်းၾၢႆႇလဵဝ် တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 1 ပီ 2023 ၵႂႃႇတေႃႇထိုင် 31 လိူၼ်တီႇသႅမ်ႇပႃႇ ပီ 2023 ၼေႃႈ တႃႇၵေႃႇသၢင်ႈလွင်ႈငမ်းယဵၼ်ၼႆၼၼ်ႉ ပဵၼ်လွင်ႈပႅတ်ႉလႅၼ်ၵူၺ်းၼႆ ၼႂ်းၶေႃႈပိုၼ်ၽၢဝ်ႇၼၼ်ႉပႃးဝႆႉၼင်ႇၼႆ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ICNCC ယင်းတိုၵ်းသူၼ်းၵူၼ်းမိူင်းၶျၢင်းပႃးဝႃႈ ပေႃႈမႄႈၵူၼ်းမိူင်းလႄႈ ၸုမ်းလုၵ်ႉၽိုၼ်ႉတင်းသဵင်ႈ ႁႂ်ႈၽွမ်ႉသဵင်ပဵင်းပၢၵ်ႇၵၼ် ပိၼ်ႈပၢႆႇၵမ်ႉထႅမ်ၵၼ် ယိပ်းမိုဝ်းၵၼ်မၼ်ႈမၼ်ႈသေလႄႈ ပႆယၢင်ႈၸူး ယိူင်းမၢႆလူင်ၸိူဝ်ႉၸၢတ်ႈသေၵမ်းၼႆယူႇယဝ်ႉ။ တွၼ်ႈတႃႇတေဢွၼ်ႁူဝ်ႁဵတ်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈၾၢႆႇတၢင်းၵၢၼ်မိူင်းၼႆသေ ပႃႇတီႇၵၢၼ်မိူင်းၶျၢင်း ၸုမ်းၼၢင်းယိင်းၶျၢင်းလႄႈ ၽူႈတႅၼ်းၽွင်းၼႂ်းမိူင်းၶျၢင်း ႁူမ်ႈၵၼ်သေ ၵေႃႇတင်ႈပဵၼ်မႃး ၶွင်ႇသီႇၾၢႆႇႁူမ်ႇလူမ်ႈၸိူဝ်ႉၸၢတ်ႈၶျၢင်း ICNCC မိူဝ်ႈၼႂ်းပီ 2021 လိူၼ်ဢေႇပရႄႇၼႆၶႃႈဢေႃႈ။ ၶႃႈ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈ။ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈမိူင်းၶျၢင်းၶႃႈၼႃႇ မိူင်းၶျၢင်းၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈတေဢွၼ်ၵၼ်မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၶႃႈ။ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လၢၵ်ႇလၢႆးၶႃႈၼႃႇ။ ပီႈၼွင်ႉႁဝ်းၶႃႈ ပိုၼ်ႉတီႈတီႈပီႈၼွင်ႉၶႃႈယူႇၼၼ်ႉ ႁွင်ႉဢီႈသင် ႁွင်ႉၵူပ်ႇၼႆၵေႃႈ ၸွင်ႇၸႂ်ႈဢႃႇၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းတႆးႁဝ်းၼေႃႈ မၢင်တီႈမၢင်တီႈ မၢင်ပွတ်းမၢင်တွတ်ႈ မၢင်ပွတ်းမၢင်ပွတ်းၼႆ ႁဝ်းၵေႃႈတေႁွင်ႉၸိုဝ်ႈမၼ်းပႅၵ်ႇပိူင်ႈၵၼ်ၵႂႃႇၶႃႈၼႃႇ။ ၵူပ်ႇၼႆၶႃႈၼေႃႈ ႁဝ်းၶႃႈတႄႉၵေႃႈ လႆႈႁူႉၸၵ်းဝႃႈ ၵူပ်ႇၼႆၶႃႈ။ တီႈပီႈၼွင်ႉၶႃႈယူႇၼၼ်ႉလူး ႁွင်ႉဝႃႈသင်ၼေႃႈ ႁွင်ႉဝႃႈသင်ၼေႃႈၼႆၼေႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈ မီးၶႅပ်းႁၢင်ႈၶိုၼ်ႈမႃးၼိူဝ်သူဝ်ႇသျႄႇမီႇတီႇယႃႇ ႁူမ်ႈပႃးထိုင်သိုဝ်ႇၶၢဝ်ႇယႂ်ႇ လၢႆလၢႆႁွင်ႈၵၢၼ်ၶႃႈၼႃႇ ပိူၼ်ႈၵေႃႈလႆႈဢွၼ်ၵၼ်မႃးတၢင်ႇၶႃႈ ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇငၢဝ်းႁူဝ်ၼႆႉ ပဵၼ်ၶႅပ်းႁၢင်ႈၽူႈၸၢႆးၵေႃႉၼိုင်ႈၼေႃႈ ႁွပ်ႇဝႆႉတင်းၵူပ်ႇ ၸိူင်ႉၼင်ႇႁဝ်းၶႃႈႁၼ်ၼႂ်းၶႅပ်းႁၢင်ႈၼႆႉၶႃႈ။ ပေႃးယဝ်ႉၵေႃႈ ၵူပ်ႇတူဝ်ၼႆႉ မၼ်းတူဝ်ယႂ်ႇၼေႃႈ တူဝ်ယႂ်ႇလိူဝ်သေပိူၼ်ႈၼႆဝႃႈၼႃႇ ၶဝ်တႅမ်ႈဝႃႈ ယႂ်ႇလိူဝ်သေပိူၼ်ႈ ၼႂ်းမိူင်းထႆးၼႆႉ ႁူပ်ႉထူပ်းႁၼ်တီႈ ၸႄႈတွၼ်ႈယႃႇလႃးၼႆၶႃႈ။ ၽိူဝ်ႇဝႃႈမီးၽူႈၸၢႆးၵေႃႉၼိုင်ႈၶႃႈၼေႃႈ လႆႈဢွၵ်ႇမႃးၽူဝ်ႉသ်ၶႅပ်းႁၢင်ႈၶႃႈၼေႃႈ ဝႃႈႁူပ်ႉထူပ်းႁၼ်ၵူပ်ႇတူဝ်ၼိုင်ႈ တူဝ်ယႂ်ႇၼႃႇ တူဝ်ယႂ်ႇပဵင်းၵူၼ်း တီႈၼႂ်းၸႄႈတွၼ်ႈယႃႇလႃး တေလႆႈဝႃႈပဵၼ်တူဝ်ယႂ်ႇလိူဝ်သေပိူၼ်ႈသုတ်း ၼႂ်းမိူင်းၸိုင်ႈထႆး။ ပေႃး ပေႃးယဝ်ႉၵေႃႈ ပဵၼ်တူဝ်ဢွၼ်တၢင်းသုတ်း တူဝ်ယႂ်ႇလိူဝ်သေပိူၼ်ႈသုတ်း ၼႂ်းမိူင်းၸိုင်ႈထႆး ႁဵတ်းၼႆၶႃႈဢေႃႈ။ ၽိူဝ်ႇဝႃႈ ၶႅပ်းႁၢင်ႈဢၼ်ၼႆႉၼႆ လႆႈၶိုၼ်ႈၵႂႃႇၼိူဝ်သူဝ်ႇသျႄႇမီႇတီႇယႃႇ ၼႂ်းၶၢဝ်ႇၸိူဝ်းၼႆႉယဝ်ႉ ဢမ်ႇၸႂ်ႈၶႃႈ။ ႁဵတ်းႁႂ်ႈမီးၵူၼ်းလၢႆလၢႆၵေႃႉ လၢႆလၢႆၵူၼ်း တီႈဢၼ်ပိူၼ်ႈလႆႈႁူပ်ႉလႆႈထူပ်း လႆႈႁၼ်ၼၼ်ႉၶႃႈၼႃႇ ဢွၼ်ၵၼ်မႃးထတ်းသၢင်တင်းၼမ်တင်းလၢႆၶႃႈၼေႃႈဝႃႈ မၼ်းၸႂ်ႈတႄႉယူႇႁႃႉ ပဵၼ်လႆႈတႄႉယူႇႁႃႉ ဢမ်ႇၸႂ်ႈယူဝ်ႉ ႁဵတ်းၸိူင်ႉၼႆ။ မၢင်ၵေႃႉၵေႃႈဝႃႈ ဢူဝ်ႈ မိူဝ်ႈဢွၼ်တၢင်းၼႆႉ မိူဝ်ႈႁဝ်းၵေႃႉလဵၵ်ႉၵေႃႉလႅင်ၼႆႉ ႁဝ်းၵေႃႈယၢမ်ႈငိၼ်းပေႃႈမႄႈၶႆႈၼႄၼႃႇၼေႃႈဝႃႈ မၼ်းမီးၵူပ်းတူဝ်ယႂ်ႇ ၵူပ်းယၵ်ႉၼႆ ပေႃးသူၵႂႃႇၼႂ်းၼႃး ၼႂ်းႁၢင်ႈၼႆႉ ဢမ်ႇသင်ထုၵ်ႇၼႆ သူတေၸၢင်ႈၺႃးၵူပ်းၵိၼ်ၼႃႇၼႆ မၼ်းတေမီး ဢမ်ႇၸႂ်ႈ။ ပေႃႈမႄႈယၢမ်ႈလွၵ်ႇယၢမ်ႈႁႅင်းၸိူင်ႉၼႆၼႆၶႃႈ။ မိူဝ်ႈၵေႃႉလဵၵ်ႉဝႃႈႁၢင်ႈဝႃႈၼေႃႈ ၶဝ်ၵေႃႈဝႃႈ ႁဝ်းၼႆႉယၢမ်ႈႁၼ်ပေႃႈမႄႈႁဝ်းလၢတ်ႈႁဝ်း မိူဝ်ႈႁဝ်းၵေႃႉလဵၵ်ႉၵူၺ်းဢၼ်ၼႆႉ ဢၼ်ၼႆႉၼႆႉ မၼ်းၸႂ်ႈဢၼ်တႄႉယူႇႁႃႉလႄႈ ၸိူင်ႉၼႆၵေႃႈ ဢွၼ်ၵၼ်ထတ်းသၢင်တင်းၼမ်တင်းလၢႆၶႃႈၼႃႇ။ ဢေႃႈ မၢင်ၵေႃႉၵေႃႈဝႃႈ မၼ်းၸႂ်ႈတႄႉယူဝ်ႉ မၼ်းပဵၼ်ၶႅပ်းႁၢင်ႈတတ်းတေႃႇၵူၺ်းယူဝ်ႉ လႄႈ ႁဵတ်းၸိူင်ႉၼႆၵေႃႈ ထဵင်ၵၼ်ၵေႃႈ ထဵင်ၵၼ်မႃးၼႆဢေႃႈ။ ယဝ်ႉလႄႈ လိုၼ်းသုတ်းၶႃႈၼႃႇ ၵေႃႈမီးတၢင်းၾၢႆႇၽူႈလူင်ႉလႅၼ်ႇ ၾၢႆႇၽူႈၶူၼ်ႉၶႂႃႉၶဝ် ပိူၼ်ႈၵေႃႈလႆႈၶူၼ်ႉၶႂႃႉလဵပ်ႈႁဵၼ်းသေလႄႈ လႆႈဢွၵ်ႇမႃးလၢတ်ႈၶႃႈၼႃႇဝႃႈ လွင်ႈတၢင်းတႄႉတႄႉယဝ်ႉ မၼ်းပဵၼ်ၸိူင်ႉႁိုဝ် မၼ်းမီးၸိူင်ႉႁိုဝ်ၼႆၶႃႈၼႃႇ။ ဢေႃႈၶႃႈ ယူႇတီႈ တွၵ်ႇတႃႇ ၸဵမ်ရႃး ၼႆၶႃႈၼေႃႈ လႆႈဢွၵ်ႇမႃးလၢတ်ႈမႃးသပ်းလႅင်းၼႄၶႃႈၼေႃႈဝႃႈ ၵူပ်းၼေႃႈ ၵူပ်းယၵ်ႉ ၵူပ်းလူင်တူဝ်ပဵင်းၵူၼ်းၼၼ်ႉၼႆ ၸွမ်းၼင်ႇတီႈႁဝ်းၶႃႈႁၼ်ၵၼ်ၼိူဝ်သူဝ်ႇသျႄႇမီႇတီႇယႃႇၼၼ်ႉၼေႃႈ ဢၼ်ဝႃႈမီးတီႈၸႄႈတွၼ်ႈယႃႇလႃး။ ယႃႇလႃးၼႆႉပဵၼ်ၸႄႈတွၼ်ႈတီႈယူႇမိူင်းထႆးပွတ်းတႂ်ႈၶႃႈၼႃႇ သၢမ်ၸႄႈတွၼ်ႈမိူင်းထႆးပွတ်းတႂ်ႈ ဢၼ်ဝႃႈၼၼ်ႉၶႃႈ။ ၶဝ်ၵေႃႈဝႃႈ ၶႅပ်းႁၢင်ႈဢၼ်ၼႆႉ ပေႃးဝႃႈႁဝ်းၶႃႈဢဝ်ၵႂႃႇတၢင်ႇ ၵႂႃႇႁႃၼိူဝ်ၵူးၵိူဝ်ႇၼႆ မၼ်းၵေႃႈဢွၵ်ႇမႃးၶႃႈၼႃႇ ၶႅပ်းႁၢင်ႈဢၼ်ၼႆႉ။ ၶဝ်ၵေႃႈႁၼ် ၶႅပ်းႁၢင်ႈဢၼ်ၼႆႉ ၵိူတ်ႇပိူင်ပဵၼ်တီႈဢိၼ်ႇတူဝ်ႇၼီးသျႃးၼႆၶႃႈဝႃႈၼႃႇ မိူဝ်ႈလၢႆပီတီႈပူၼ်ႉမႃးၼႆၶႃႈ။ ၵေႃႈပေႃးဝႃႈမႃးတူၺ်းလႄႈ မႃးထတ်းသၢင်တူၺ်းၶႅပ်းႁၢင်ႈတႄႉၵေႃႈ မၼ်းမိူၼ်ၸိူင်ႉၼင်ႇ ၶႅပ်းႁၢင်ႈတီႈဢၼ်ၵူၼ်းထၢႆႇၶႅပ်းႁၢင်ႈၶဝ်ၶႅၼ်ႇၶႅၼ်ႇၼၼ်ႉၼႃႇ ပိူၼ်ႈထၢႆႇႁဵတ်းႁႂ်ႈတူဝ်ၵူပ်းၼႆႉ တူဝ်ယႂ်ႇၶိုၼ်ႈမႃး ၸိူင်ႉၼၼ်ၵူၺ်းၼႆၶႃႈဝႃႈၼေႃႈ။ ၶဝ်တႄႉၵေႃႈထတ်းသၢင်ဝႃႈႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၶႅပ်းႁၢင်ႈၵူပ်းဢၼ်ၼႆႉၼႆႉ မၼ်းပဵၼ်ၶႅပ်းႁၢင်ႈတႄႉႁႃႉ ပဵၼ်ၶႅပ်းႁၢင်ႈတတ်းတေႃႇၵူၺ်းႁႃႉၼႆၼၼ်ႉတႄႉၵေႃႈ ယင်းဢမ်ႇမီးၽႂ်လႂ်ၸၢင်ႈဢွၵ်ႇမႃးလၢတ်ႈယိုၼ်ယၼ်တႄႉတႄႉဝႃႈဝႃႈႁႂ်ႈၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၽူႈလဵပ်ႈႁဵၼ်းၶဝ်ၶၢတ်ႈလၢမ်းတူၺ်းတႄႉၵေႃႈ လဵပ်ႈတေပဵၼ်ၶႅပ်းႁၢင်ႈတီႈဢၼ်ၵူၼ်းထၢႆႇၶႅပ်းႁၢင်ႈၶဝ် ၶဝ်ၸႂ်ႉထႅၵ်ႉၼိၵ်ႉႁႂ်ႈတူဝ်ၵူပ်းၼၼ်ႉ တူဝ်ယႂ်ႇႁႂ်ႈၼႆၵေႃႈ ၸၢင်ႈပဵၼ်လႆႈၼႆဢေႃႈၶႃႈ။ ၵူၺ်းၵႃႈ လွင်ႈတၢင်းမၼ်းတႄႉတႄႉပဵၼ်ႁိုဝ်တႄႉၵေႃႈ ပေႃးဝႃႈႁဝ်းလႆႈႁပ်ႉႁူႉ လွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈၼႆတႄႉ ႁဝ်းတေမႃးသျႄးၼႄပၼ်ပီႈၼွင်ႉႁဝ်းထႅင်ႈၶႃႈၼႃႇ။ တွၼ်ႈတႃႇဢူၺ်းၵေႃႉဢူၺ်းသေႇႁဝ်းၵေႃႈ လႆႈတီႈပႆႇလႆႈ ၾေႃးလူဝ်း တိတ်းတၢမ်းဝႆႉၼၼ်ႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၶႃႈၼႃႇ။ ပေႃးမီးလွင်ႈလၢၵ်ႇလၢႆးသွင်သဵၼ်ႈၸိူင်ႉႁိုဝ်မႃးၼႆ ၶႃႈႁဝ်းတေဢဝ်မႃးတၢင်ႇၼႄပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ႁႅဝ်လႄႈ သိုပ်ႇၼႆႉၵႂႃႇၵေႃႈ ပီႈၼွင်ႉၶႃႈတေလႆႈႁပ်ႉယဵမ်ႈတူၺ်းပႃးၶႃႈၼေႃႈ ၶၢဝ်ႇငၢဝ်းတၢင်းႁူႉတၢင်းႁၼ်ၼႃႇ လၢႆၸိူဝ်ႉလၢႆပိူင်ၶႃႈၼေႃႈ ပွတ်းပွတ်းၼႆႉ တေတၢင်ႇပၼ်ပႃးၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ မိူဝ်ႈဝႃးမိူဝ်ႈသိုၼ်းၼႆႉ ႁဝ်းၼႄပၼ်ပီႈၼွင်ႉၶႃႈ ႁဝ်းၵႂႃႇဢႅဝ်ႇမူၶႃႈ။ ၵူၺ်းၵႃႈ မၼ်းပွတ်းႁႅင်းၼႃႇၶႃႈၼေႃႈ မၼ်းမီး 15 ၸၵ်ႉၵၢၼ်ႉၵူၺ်းၼႆ ၶႃႈႁဝ်းသႂ်ႇမၢၵ်ႇႁွမ်ထၢႆႇဝႆႉၼႆႉ ပဵၼ် 1 မိၼိတ်ႉၶႃႈၼၼ်ႉ ၵူၺ်းၵႃႈ လိုမ်းလၢႆပဵၼ် 1 မိၼိတ်ႉႁေ မၼ်းၵေႃႈပဵၼ်ၵႂႃႇ 15 ၸၵ်ႉၵၢၼ်ႉႁေၼႆ ၸိူင်ႉႁိုဝ်တေၶိုၼ်းႁႃ ဢၼ်လီသူၼ်ၸႂ်သေ တၢင်ႇပၼ်ဢူၺ်းၵေႃႉဢူၺ်းသေႇႁဝ်းၶႃႈထႅင်ႈၼႆၶႃႈၼႃႇ။ ယိၼ်းၸူမ်းၶႃႈ ယိၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။